လွၵ်းလၢႆးသမၵ်ႉဢဝ်ဝႅပ်ႉသၢႆႉ တီႈၼႂ်းႁူင်းၵၢၼ် သသမ ၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈၶဝ်ႈမႃးတီႈၼႂ်းဝႅပ်ႉသၢႆႉၶွင်တူဝ်ႁဝ်းၵွၼ်ႇၶႃႈၼေႃႈ။ ၶႂ်ႈသမၵ်ႉပၼ်တႆးၵေႃႈ ၸဝ်ႈၵဝ်ႇႁႃႉ ဢမ်ႇၸႂ်ႈၵေႃႈ ၽူႈတီႈဢၼ်ၶႂ်ႈသမၵ်ႉဢဝ်ဝႅပ်ႉသၢႆႉ သိုဝ်ႉၸႂ်ႉတိုဝ်းၶူဝ်းၶွင်ၼႆႉ ဢမ်ႇၸႂ်ႈၵေႃႈ ၶႂ်ႈသၢင်ႈလၢႆးလႆႈ တီႈၼႂ်းႁူင်းၵၢၼ် တီႈၼႂ်းပရႅၼ်ႉၶွင်ၶဝ်ၼႆႉ ၼႆၶႃႈၼေႃႈ။ ႁဝ်းၶႃႈၸူးၶိုၼ်းၵႂႃႇတူၺ်းၶႃႈ။ ဢွၼ်တၢင်းသုတ်း ႁဝ်းၶဝ်ႈမႃးၼႂ်းဝႅပ်ႉသၢႆႉၼႆႉ ႁဝ်းၶဝ်ႈမႃးတီႈၼႃႈဢၼ်ၼႆႉၶႃႈၼႃႇ။ တီႈဢၼ်ၼႆႉၶႃႈၼႃႇ။ REGISTER ၼႆႉၶႃႈ။ တဵၵ်းတီႈၼႆႈၶႃႈၼႃႇ။ ပေႃးမၼ်းတေမီးႁိမ်းၶၢင်ႈၵၼ်တင်း ဢၼ်ႁဝ်းၶႃႈသိုဝ်ႉၶူဝ်းၶွင်ၼႆႉၶႃႈ။ သိုဝ်ႉၶူဝ်းၶွင်ၼႆႉ ႁဝ်းၶဝ်ႈတီႈၼႂ်း ဢေႃးတႃႇပရွတ်ႉ ၸႃႉၸၢင်ႈၸႂ်ၶႃႈ။ ႁႄႉၵေႃႈ ႁဝ်းသမၵ်ႉဢဝ်ဝႅပ်ႉသၢႆႉၵေႃႈ ၸူးၶိုၼ်းၶဝ်ႈမႃးတီႈၼႂ်းၼႆႉၶႃႈ။ ဢၼ်ပဵၼ်ၶႃႈၸီႉဝႆႉသီလႅင်လႅင်ၼႆႉၶႃႈၼႃႇ။ ယဝ်ႉၵေႃႈ ပေႃးဝႃႈႁဝ်းၶဝ်ႈမႃးတီႈၼႆႈပုပ်ႉၼႆႉ မၼ်းတေဢွၵ်ႇမႃးၼႃႈၼႆႉ တီႈၾွမ်ႇတီႈၼႆႈၶႃႈ။ ယဝ်ႉၵေႃႈ ဢၼ်ပဵၼ်ၼႃႈၾွမ်ႇတီႈႁဝ်းၶႃႈသမၵ်ႉဢဝ်ဝႅပ်ႉသၢႆႉၼႆႉၶႃႈၼႃႇ တီႈဢေႇသုတ်းၼႆႉ ပေႃးႁဝ်းဢမ်ႇလႆႈသၢင်ႈငိုၼ်းၶဝ်ႈဝႆႉတီႈၼႂ်းဝႅပ်ႉသၢႆႉႁဝ်း တီႈဢေႇသုတ်းႁႂ်ႈမီး 21 ငိုၼ်းထႆးၶႃႈၼႃႇ။ 20 ဝၢတ်ႇ မၢႆထိုင်ဝႃႈ 21 ငိုၼ်းထႆးၼႆႉ ၸိုင်ၼႆႉ ဢမ်ႇၶဝ်ႈလႆႈတီႈၼႂ်းၾွမ်ႇ တွၼ်ႈတႃႇတေဢဝ်ဝႅပ်ႉသၢႆႉၼႆႉၶႃႈ။ ဢၼ်ၼႆႉၶႃႈ သၢင်ႈဝႆႉတႃႇ 600 ၶႃႈၼေႃႈ။ ႁႄႉၵေႃႈ ၵမ်းၼႆႉ ဢၼ်ပဵၼ်ႁဝ်းၶႃႈသမၵ်ႉဢဝ်ဝႅပ်ႉသၢႆႉၼႆႉ သၵႅၼ်ႇၸၢႆႇဢမ်ႇလႆႈၶႃႈၼႃႇ။ ႁဝ်းတေလႆႈသၢင်ႈငိုၼ်းၶဝ်ႈတီႈၼႂ်းဝႅပ်ႉသၢႆႉ ႁႂ်ႈတၢင်ႇၵႆဢဝ်ပၼ်လႆႈၶႃႈ။ ၵမ်းၼႆႉ ႁဝ်းၶႃႈၶဝ်ႈမႃးတီႈဢၼ် REG ဢၼ်ၼႆႉဢေႃႈၶႃႈၼႃႇ။ ၶဝ်ႈမႃးတီႈၼႆႈၵေႃႈ မၼ်းတေပဵၼ်ၼႃႈ ဢၼ်ႁဝ်းၶႃႈတေမႃးၾႄႉၾွမ်ႇႁဝ်းၶႃႈတီႈၼႆႈ။ ႁဝ်းၶႃႈမႃးသႂ်ႇလွၵ်းပဝ်ႇတီႈၶေႃႈမုၼ်းႁဝ်းတီႈၼႆႈၶႃႈၼႃႇ။ ယဝ်ႉၵေႃႈ ပေႃးဝႃႈတွၼ်ႈတီႈၼႆႈ ပီႈၼွင်ႉၶႃႈ ၸိူဝ်းတီႈဢၼ်မေႃလိၵ်ႈထႆး ႁႂ်ႈၶဝ်သမၵ်ႉဢဝ်ပဵၼ်လိၵ်ႈထႆးဢဝ်ၼႆ ၸိူဝ်းပီလိူၼ်ဝၼ်းၵိူတ်ႇမၼ်းၼၼ်ႉၼႆႉ ၶဝ်တေၼပ်ႉပၼ်ႁဝ်းပဵၼ်ပီထႆးဢဝ်ၶႃႈၼႃႇ။ ပေႃးႁဝ်းတႅမ်ႈပဵၼ် ပေႃးဝႃႈႁဝ်းၾွမ်ႇတီႈႁဝ်းၶႃႈသမၵ်ႉၼႆႉ ပဵၼ်လိၵ်ႈထႆး။ ၵူၺ်းၵႃႈ ၶႃႈၶၢၼ်ႉသုၵ်ႉသၵ်ႉတီႈၼၼ်ႈ ၶႃႈဢမ်ႇႁူႉၸၵ်းဢႃႈ မၼ်းၼၼ်ႉ ပီ 2560 ဝႃႈ 62 ဝႃႈ 64 ဝႃႈၼႆ ၶႃႈဢမ်ႇမေႃသွၼ်တီႈၼၼ်ႈလႄႈၼႆ ၶႃႈၸိူဝ်းတေဢဝ်ၽၢႆႇဢင်းၵိတ်ႉ မၼ်းတိုၼ်းငၢႆႈ မၼ်းၵေႃႈတေပဵၼ်ပီၶရိတ်ႉမၢတ်ႉ ဢေႃႈ ပီၶရိတ်ႉ ဢင်းၵိတ်ႉၼၼ်ႉၼႃႇၼႆ ပီဢင်းၵိတ်ႉ။ ၵမ်းၼႆႉ ပေႃးႁဝ်းၶိုၼ်းၸမ်မႃးၸမ်ၸမ်ၶႃႈၼႃႇ ၶဝ်ႈမႃးတီႈၼႂ်းၾွမ်ႇဢၼ်ၼႆႉ ၸမ်မႃးၸမ်ၸမ်ၶႃႈ။ ၵမ်းၼႆႉ မႃးသႂ်ႇ ရႁတ်ႉ ပေႃးပဵၼ်တၢင်းထႆး ၶဝ်တေဝႃႈ ရႁတ်ႉၽူႈၼႄႉၼမ်း ၼႆၶႃႈၼႃႇ။ တီႈၼႆႈ ပဵၼ်ရႁတ်ႉ ပဵၼ်မၢႆဝႅပ်ႉသၢႆႉ ၽူႈတီႈဢၼ်ႁဝ်းႁူႉၸၵ်းမႃးတီႈၽႂ်ၼႆၶႃႈ။ ၵမ်းၼႆႉ ဢၼ်ၼႆႉ ႁူႉၸၵ်းမႃးတီႈၶႃႈလႄႈ ၶႃႈၵေႃႈတေသႂ်ႇမၢႆဝႅပ်ႉသၢႆႉၶႃႈ။ ယဝ်ႉၵေႃႈ ၶိုၼ်းမႃးတဵၵ်းတီႈၼႆႈ ႁႂ်ႈဢွၵ်ႇၸိုဝ်ႈၶႃႈၶႃႈၼႃႇ။ ဝႃႈ ตรวจสอบ ၼႂ်းတၢင်းထႆးၶဝ်တႄႉ တဵၵ်းမၼ်းၵေႃႈ ဢွၵ်ႇမႃးၸိုဝ်ႈၶႃႈယဝ်ႉၶႃႈ။ ဢွၵ်ႇမႃးၸိုဝ်ႈၶႃႈယဝ်ႉၵေႃႈ ၵေႃႉတီႈဢၼ်တေဢဝ်ဝႅပ်ႉသၢႆႉၼႆႉ ပဵၼ်ၽူႈယိင်းႁႃႉ ၽူႈၸၢႆးၼႆ တီႈဢၼ်မွၵ်ႇမႆႉသီလႅင်လႅင်ၼႆႉၶႃႈၼႃႇ။ မွၵ်ႇမႆႉၵူႈဢၼ် ဢၼ်သီလႅင်လႅင်ၼႆႉ ႁဝ်းတေလႆႈသႂ်ႇမူတ်းမူတ်းၶႃႈ။ ဢၼ်ပဵၼ်သီလႅင်လႅင်ၼႆႉၼႃႇ ဢထိၵ ဢၼ်လွင်ႈယႂ်ႇလိူဝ်သေပိူၼ်ႈမၼ်းၼၼ်ႉၼႃႇၼႆႉ လမ်ႇလွင်ႈမၼ်းၵေႃႈ တေလႆႈသႂ်ႇမွၵ်ႇမႆႉလႅင်လႅင်ၼႆႉ ႁႂ်ႈၸေးၵူႈဢၼ်ၶႃႈ။ ပေႃးဢမ်ႇၸေးၼႆၵေႃႈ ၶဝ်ဢမ်ႇၸၢင်ႈသမၵ်ႉ မၼ်းပႆႇတဵမ်ထူၼ်ႈၼႆ ၶဝ်တေလၢတ်ႈၸိူင်ႉၼႆတႄႉဢေႃႈ။ ၵေႃႈမႃးတဵၵ်းတီႈမွၵ်ႇမႆႉလႅင်လႅင်ၼႆႉ ၶဝ်ပဵၼ်ၽူႈယိင်းၶႃႈၼေႃႈ။ ၶႃႈၵေႃႈမႃးတဵၵ်းပဵၼ် MS ပဵၼ်ၽူႈယိင်းၶႃႈ။ ၵေႃႈမႃး တီႈၼႆႈၵေႃႈ ဢူဝ်ႇၶေႇဢႃႉ။ ယဝ်ႉၵေႃႈ ဢၼ်ပဵၼ်ၸိုဝ်ႈၶႃႈၼႃႇ တေမႃးသႂ်ႇၸိုဝ်ႈၶႃႈ ဝႃႈၸိုဝ်ႈၶဝ်ပဵၼ်ၸိုဝ်ႈသင်ၼႆၶႃႈၼႃႇ။ သႂ်ႇဝႃႈပဵၼ်ၽူႈယိင်းၽူႈၸၢႆး ယဝ်ႉၵေႃႈ ႁဝ်းတေၶိုၼ်းမႃးသႂ်ႇၸိုဝ်ႈၶႃႈ။ ယဝ်ႉၵေႃႈ ၸိုဝ်ႈၼႆႉတေပဵၼ်ၼၢင်း ၸွမ်းၼင်ႇၼႂ်းမၢတ်ႈပုင်ႇတိၼ်ႇၵေႃႈလႆႈ ၸွမ်းၼင်ႇတီႈၼႂ်းပၢတ်ႉသပွတ်ႉၵေႃႈလႆႈၶႃႈၼႃႇ။ ၸိုဝ်ႈၼႆႉ တေလႆႈဢဝ်ၸွမ်းၼင်ႇဢၼ်ၼၼ်ႉၶႃႈဢေႃႈ။ ပေႃးဝႃႈဢမ်ႇၸႂ်ႈၸွမ်းၼင်ႇဢၼ်ၼၼ်ႉၼႆ မၼ်းၸူးဢမ်ႇၸၢင်ႈၶႃႈၼေႃႈ။ ဢၼ်ၼႆႉ ယဝ်ႉၵေႃႈ NUNYUNT ဢူဝ်ႇၶေႇ ၼၢင်းၸိင်ႇယုၼ်ႉၼႆၶႃႈ။ ၵမ်းၼႆႉ ဝၼ်းလိူၼ်ပီၵိူတ်ႇၶႃႈ။ တီႈၼႆႈၵေႃႈ ပေႃးဝႃႈႁဝ်းလႆႈတဵၵ်းဢၼ်ပဵၼ် MS MR မၼ်းယဝ်ႉ တီႈၼႆႈဝႃႈ ၽူႈယိင်းၽူႈၸၢႆးၼႆ တီႈၼႆႈမၼ်းဢေႃႇတူဝ်ႇလိူၵ်ႈပၼ်ႁဝ်းၵမ်းလဵဝ်ၶႃႈၼႃႇ။ တီႈၼႆႈတႄႉၵေႃႈ ဢမ်ႇလူဝ်ႇတဵၵ်းယဝ်ႉၶႃႈ ယဝ်ႉတူဝ်ႈ။ ႁႄႉၵေႃႈ ႁဝ်းၶႃႈၶိုၼ်းမႃးသႂ်ႇဝၼ်းလိူၼ်ပီၵိူတ်ႇမၼ်းၶႃႈ။ ဝၼ်းလိူၼ်ပီၶႃႈၼႃႇ ဢၼ်ပဵၼ်ပီၵိူတ်ႇၼႆႉ ႁဝ်းမႃးသႂ်ႇဝၼ်းဢွၼ်တၢင်း။ ဝၼ်းၼႆႉပဵၼ်ဝၼ်းထီႉ 5 ၶႃႈ။ ယဝ်ႉၵေႃႈ လိူၼ်ၼႆႉၵေႃႈၼႆ တေပဵၼ်လိူၼ်ထီႉ 5 ၶႃႈ။ လိူၼ်ထီႉ 5 ယဝ်ႉၵေႃႈ ပီမၼ်းသမ်ႉၼႆ တေပဵၼ်ပီ 1999 ၶႃႈၼႃႇ။ ပီ 1999 ပဵၼ်ပီၵိူတ်ႇ။ ဢူဝ်ႈ ၵႂၢင်ႈလႄႈ ဢူဝ်ႇၶေႇ။ ယဝ်ႉၵေႃႈ တီႈၼႆႈ ဢီႈသင်ၵေႃႈ ၼႆႉၶဝ်လၢတ်ႈဝႃႈ ပဵၼ်ၸိူဝ်ႉၶိူဝ်းဢီႈသင်ၼႆၶႃႈ။ ၸိူဝ်ႉၶိူဝ်းဢီႈသင်ၼႆႉ တီႈၼႆႈၶဝ်တေသႂ်ႇဝႆႉဝႃႈ ပဵၼ်ထႆးၼႆၶႃႈၼႃႇ။ ႁဝ်းၵေႃႈလႆႈၶိုၼ်းသႂ်ႇလႅၵ်ႈဝႃႈ ပဵၼ်မျၢၼ်ႇမႃႇၼႆၶႃႈ။ ႁဝ်းပဵၼ်တႆးၼႆ ၼႆႉမၼ်းမီးတႆးၶႃႈၼႃႇ။ ယွၼ်ႉပိူဝ်ႈႁဝ်းပဵၼ်ၼႂ်းမိူင်းႁူမ်ႈတုမ်မျၢၼ်ႇမႃႇဝႆႉလႄႈၼႆ ႁဝ်းၵေႃႈလႆႈမႃးတဵၵ်းႁႃပဵၼ်မျၢၼ်ႇမႃႇၶႃႈ။ ပေႃးဝႃႈတီႈၼႆႈႁဝ်းသႂ်ႇၽိတ်းဝႃႈပဵၼ်ထႆးၼႆၵေႃႈၼႆ ၶဝ်ၸူးမၢႆပၢတ်ႉသပွတ်ႉႁဝ်းသမ်ႉဢမ်ႇၸႂ်ႈထႆးလႄႈၼႆ ၶဝ်ၵေႃႈဢမ်ႇသမၵ်ႉပၼ် မၼ်းၶၢမ်ႈပူၼ်ႉလႆႈၶႃႈၼႃႇ။ ၶဝ်ဝႃႈမၼ်းၽိတ်းဝႆႉသေတီႈတီႈၼႃႇတီႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းသႂ်ႇၸိူဝ်ႉၶိူဝ်းယဝ်ႉ ႁဝ်းၸူးၶိုၼ်းမႃးသႂ်ႇတီႈၼႆႈၶႃႈ မၢႆပၢတ်ႉသပွတ်ႉၶွင်ႁဝ်းၶႃႈၼႃႇ ၵေႃႈမႃးသႂ်ႇတီႈၼႆႈၶႃႈ။ သႂ်ႇမၢႆပၢတ်ႉသပွတ်ႉၵေႃႈလႆႈ ဢမ်ႇၸႂ်ႈၵေႃႈ မၢႆမၢတ်ႈပုင်ႇတိၼ်ႇၵေႃႈလႆႈၶႃႈ။ ပေႃးဝႃႈမၢႆမၢတ်ႈပုင်ႇတိၼ်ႇၼႆႉၼႆ တေဢမ်ႇလႆႈဢဝ်မၢႆမၢတ်ႈပုင်ႇတိၼ်ႇတၢင်းၼႃႈ ဢၼ်ပဵၼ်လိၵ်ႈမၢၼ်ႈၶႃႈၼႃႇ။ တေပဵၼ်မၢတ်ႈပုင်ႇတိၼ်ႇတၢင်းလင် ဢၼ်ပဵၼ်တူဝ်လိၵ်ႈဢင်းၵိတ်ႉႁႄ ယဝ်ႉၵေႃႈမီးတူဝ်မႄႈလိၵ်ႈပႃးၶႃႈ။ တူဝ်မႄႈလိၵ်ႈဢင်းၵိတ်ႉပႃးၼႆႉ မၼ်းတေမီး AA ၼႆႉ ႁႂ်ႈတၢင်ႇၵႆၶိုၼ်းပဵၼ်မၢႆၵၼၢၼ်း မၢႆၼပ်ႉ ယဝ်ႉၵေႃႈ ဢမ်ႇၸႂ်ႈၵေႃႈ ABC ၼႆႉ မၼ်းတေလႆႈမီးၸိူင်ႉၼၼ်ပႃးၼႃႇ။ မၼ်းတေလႆႈပဵၼ်တူဝ်မၢတ်ႈပုင်ႇတိၼ်ႇ ဢဝ်သမၵ်ႉၼႆႉ တေလႆႈဢဝ်တူဝ်မၢတ်ႈပုင်ႇတိၼ်ႇႁဝ်းၶႃႈ ၽၢႆႇလင်မၢတ်ႈပုင်ႇတိၼ်ႇၼၼ်ႉၶႃႈၼႃႇ။ တူဝ်ၽၢႆႇၼႃႈ ဢၼ်ဝႃႈ ဢမၢတ်ႈသဵၼ်ႇၼၼ်ႉတႄႉ ဢမ်ႇၸႂ်ႈၶႃႈၼႃႇ။ ဢၼ်ပဵၼ်တူဝ်ၵၼၢၼ်းမၢၼ်ႈၼၼ်ႉတႄႉ ဢမ်ႇၸႂ်ႈၶႃႈ။ ၵမ်းမႃးၵူဝ်ထၢင်ႇၽိတ်းႁႂ်ႈၵေႃႈ ၵႂႃႇဢဝ်တၢင်းၼႃႈမၼ်းသႂ်ႇၶႃႈၼႃႇ။ ဢူဝ်ႇၶေႇ ယဝ်ႉၵေႃႈ မၢႆမၢတ်ႈ ပိုပ်ႉၼႆႉ ၼႆႉတေပဵၼ်မၢႆဝႅပ်ႉသၢႆႉ မၢႆဝႅပ်ႉသၢႆႉ တီႈႁဝ်းသမၵ်ႉၵႂႃႇမိူဝ်ႈၵႆႈ ပဵၼ်မၢႆဢၼ်ၼႆႉၶႃႈၼႃႇ။ ယဝ်ႉမၼ်းတေမီးမၢႆလပ်ႉၶဝ်ႈ တွၼ်ႈတႃႇတေၶဝ်ႈမၼ်းႁႂ်ႈၵွၼ်ႇ ၵမ်းမၼ်းတေသူင်ႇမႃးတီႈၼႂ်းမၢႆၾူၼ်း ဢီႈသင်ဢေႃႈ ၶေႃႈၵႂၢမ်းတီႈၼႂ်းမၢႆၾူၼ်း တီႈၶႃႈသႂ်ႇဝႆႉမိူဝ်ႈၵႆႈၶႃႈ။ ငိုၼ်းမၼ်း ပေႃးႁဝ်းသမၵ်ႉဢဝ်ဝႅပ်ႉသၢႆႉၼႆႉ မၼ်းတေပဵၼ် 300 ၶႃႈၼႃႇ။ မိူဝ်ႈၵႆႈ တၢင်းၼိူဝ်ၼႆႉ မၼ်းတေမီးဝႆႉ 600 ယဝ်ႉၵေႃႈ မိူဝ်ႈလဵဝ်ၼႆႉ ၶႃႈသမၵ်ႉဢဝ်ဝႅပ်ႉသၢႆႉပၼ်ၵႂႃႇယဝ်ႉလႄႈၼႆႉ မၼ်းတေယွမ်းၵႂႃႇ 300 ၶႃႈ။ ယွမ်းၵႂႃႇ 300 ႁႂ်ႈၵေႃႈ ၸူးၶိုၼ်းၵိုတ်းယူႇ 300။ တႄႇဝႃႈ ပေႃးႁဝ်းဢဝ်သမၵ်ႉဢဝ်ဝႅပ်ႉသၢႆႉသုၼ်ႇတူဝ်ၼႆႉၼႆႉ မၼ်းတေပဵၼ် 300 ငိုၼ်းထႆးၶႃႈၼႃႇ။ ယဝ်ႉၵေႃႈ ပေႃးပဵၼ်မီးဝႅပ်ႉသၢႆႉယဝ်ႉသမ်ႉၼႆ တီႈၼႆႈတေပဵၼ် ႁဝ်းၶႂ်ႈသင်ႇသိုဝ်ႉၶူဝ်းၶွင်ၵေႃႈ သင်ႇသိုဝ်ႉတီႈ ဢေႃႇတႃႇပရေႃးတၵ်ႉၼႆႉလႆႈ။ တီႈၼႆႈၵေႃႈ ႁဝ်းၶႂ်ႈဢူၼ်းငိုၼ်းၶဝ်ႈၼႂ်းဝႅပ်ႉသၢႆႉလႆႈ၊ ႁဝ်းၶႂ်ႈၶိုၼ်းဢူၼ်းငိုၼ်းၼႂ်းဝႅပ်ႉသၢႆႉပၼ်ၽႂ်ၵေႃႈလႆႈ။ ယဝ်ႉၵေႃႈ တီႈၼႆႈသမ်ႉ ၸႅင်ႈပၼ် PMC ၶႃႈၼႃႇ။ တီႈၼႆႈၵေႃႈ ႁဝ်းထႅမ်ပၼ် PMC ယဝ်ႉၵေႃႈ တီႈၼႆႈသမ်ႉ ႁဝ်းတေႃႇဢႃႇယု တေႃႇဢႃႇယု ဢီႈသင်ဢေႃႈ တီႈၼႆႈႁိုဝ်ဝႃႈ တေႃႇဢႃႇယုဝႅပ်ႉသၢႆႉႁဝ်းၶႃႈၼႃႇ။ ပေႃးတဵၵ်းၶဝ်ႈတီႈၼႆႈ ဢူဝ်ႈ ၼူဝ်ႇ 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 ၽိတ်း ၽိတ်း တီႈၼႆႈၼႆႉ တေႃႇဢႃႇယုဝႅပ်ႉသၢႆႉ RENEW ၼႆၶႃႈၼႃႇ။ တဵၵ်းၶဝ်ႈတီႈၼႆႈၶႃႈ တေတေႃႇဢႃႇယုဝႅပ်ႉသၢႆႉ ဝႃႈႁဝ်းၶႂ်ႈတေႃႇပၼ်ဢႃႇယုဝႅပ်ႉသၢႆႉဢၼ်လႂ်ၼႆၶႃႈၼႃႇ။ ဝႃႈၼႂ်းသၢႆၵၢၼ်ႁဝ်းၼႆႉ ႁဝ်းတေႃႇလႆႈပၼ်မူတ်းမူတ်းၶႃႈ။ 1 ပီၼႆႉၼႆႉ ႁဝ်းတေႃႇဢႃႇယုဝႅပ်ႉသၢႆႉၼႆႉ တေပဵၼ်ယူႇ 150 ၶႃႈၼႃႇ။ 150 ႁဝ်းတေႃႇဢႃႇယုဝႅပ်ႉသၢႆႉ 150 ဝၢတ်ႇၵူၺ်းၵေႃႈ ႁဝ်းႁဵတ်းသၢင်ႈလႆႈတင်းပီယဝ်ႉၶႃႈ။ ဢၼ်ၼႆႉဢၼ်ၼိုင်ႈ ပေႃးဢႃႇယုမၼ်းမူတ်းၼၼ်ႉၼႃႇၼႆႉ ၼႆႉတႄႉၵေႃႈ တေပဵၼ်ၸႅင်ႈဢူၼ်းငိုၼ်းၶဝ်ႈ ၼႆႉတေပဵၼ်ဢူၼ်းငိုၼ်းၶဝ်ႈတီႈၼႂ်းဝႅပ်ႉသၢႆႉ ၶႂ်ႈသၢင်ႈငိုၼ်းၶဝ်ႈတီႈၼႂ်းပၢၼ်ႇတီႈႁူင်းၵၢၼ်ႁႂ်ႈၵေႃႈ ၶိုၼ်းၸၼ်ၶဝ်ႈၵမ်းလဵဝ်ၵေႃႈလႆႈ။ ဢၼ်ၼႆႉတႄႉၵေႃႈ ဢူၼ်း သၢင်ႈ ဢီႇဝႃႇလႅတ်ႉ ၶဝ်ႈတီႈၼႂ်းဝႅပ်ႉသၢႆႉၸဝ်ႈၵဝ်ႇ တွၼ်ႈတႃႇတေပဵၼ် တေႁဵတ်းဝႃႈ တွၼ်ႈတႃႇတေသိုဝ်ႉၶူဝ်းၶွင်ၼၼ်ႉၶႃႈၼႃႇ။ ယဝ်ႉမႃးတၢင်းၼႂ်းၼႆႉၼႆႉၵေႃႈ ၸူးၶိုၼ်းတေပဵၼ် တွၼ်ႈတႃႇႁဝ်းၶႃႈပိၼ်ႇၽႃႇသႃႇထႆးႁႃႉ ဢင်းၵိတ်ႉႁႃႉၼႆၶႃႈ။ ယဝ်ႉၵေႃႈ တီႈၼႆႈပဵၼ်သိုဝ်ႉၶူဝ်းၶွင် ယဝ်ႉတီႈၼႆႈၵေႃႈ ဢူၼ်းငိုၼ်းၶဝ်ႈတီႈၼႂ်းဝႅပ်ႉသၢႆႉ ယဝ်ႉၵေႃႈမႃးတီႈၼႆႈၵေႃႈ တေပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ တီႈႁိမ်းၼႆႉၶႃႈၼႃႇ တီႈဢေႃႇတႃႇၼႆႉ ဢေႃႇတႃႇၼႆႉ သဵၼ်ႈမၢႆဢေႃႇတႃႇႁဝ်းၶႃႈ ဢၼ်ႁဝ်းၶႃႈ ႁဵတ်းသင်ဝႃႈ ၸိူင်ႉၼႆ သိုဝ်ႉၶွင်ဝႃႈ ၸိူင်ႉၵေႃႈ ၶွင်ႁဝ်းထိုင်ပႃး ထိုင်ၼႆ မႃးတူၺ်းလႆႈၼႂ်းသဵၼ်ႈမၢႆဢၼ်ၼႆႉၵမ်းလဵဝ်ၶႃႈၼႃႇ။ မႃးတူၺ်းလႆႈတီႈၼႂ်းသဵၼ်ႈမၢႆဢၼ်ၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ လၢႆးတၢင်းသၢင်ႈငိုၼ်းၶဝ်ႈၼႆႉၼႆႉ ႁဝ်းၶႃႈ ငိုၼ်းလိူၼ်ႁဝ်းၵႃႈႁိုဝ် ငိုၼ်းၶဝ်ႈၵႃႈႁိုဝ် ဢွၵ်ႇၵႃႈႁိုဝ်ၼၼ်ႉၵေႃႈၼႆႉ ႁဝ်းၶႃႈမႃးတူၺ်းလႆႈတီႈၼႆႈၵမ်းလဵဝ်ၶႃႈ။ ဢဝ်တီႈၼႆႈၶႃႈၼႃႇ REP ယင်းၵေႃႈလူဢွင်ႇၵူၺ်းၶႃႈၼႃႇ ၶႃႈၵေႃႈမေႃဢၢၼ်ႇတူဝ်မႄႈလိၵ်ႈၼႆႉၶႃႈ မေႃသဵင်ဢွၵ်ႇ ၼႆႉတေပဵၼ်ၸိူင်ႉၼႆၶႃႈ။ ၼႆႉတေပဵၼ်ငိုၼ်းၶဝ်ႈငိုၼ်းဢွၵ်ႇ ယဝ်ႉၵေႃႈ ႁဝ်းၶႃႈမီးတိုဝ်ႉတၢင်းလႄႇၼွၵ်ႈမိူင်းဝႃႈၸိူင်ႉၼႆ မႃးတူၺ်းတီႈၼႆႈၶႃႈၼႃႇ တိုဝ်ႉတၢင်းလႄႇၼွၵ်ႈမိူင်း။ ဢၼ်ၼႆႉၵေႃႈ ငိုၼ်းၶဝ်ႈတီႈၼႂ်းပၢၼ်ႇယဝ်ႉႁႃႉ ပႆႇၶဝ်ႈ ယဝ်ႉၵေႃႈ ၼႆႉပဵၼ်ငိုၼ်းလိူၼ်တီႈႁဝ်းၶဝ်ႈမႃးၼႆႉၵေႃႈ တဵၵ်းဢၼ်ၼႆႉႁႂ်ႈၼႆလူင်ၶႃႈ။ မၼ်းၵေႃႈတေမီးပဵၼ်လၢႆလၢႆမဵဝ်းၶႃႈ ၶႃႈၵေႃႈမေႃၸႂ်ႉသွင်သၢမ်တူဝ်ၵၼ်လႄႈ တီႈၼၼ်ႈၼႆႉ။ ယဝ်ႉၵေႃႈ တၢင်းတႂ်ႈၼႆႉၵေႃႈ မၼ်းတေပဵၼ်ဝႃႈ ယၢင်ႇၵေႃႈ ၶဝ်ၸွမ်းပၵ်းပိူင်ဝႆႉၸိူင်ႉႁိုဝ်ၽွင်ႈၼႆ ပေႃးႁဝ်းၶႃႈတဵၵ်းၵႂႃႇပုပ်ႉၼႆၵေႃႈ ႁဝ်းတေႁၼ်ၶေႃႈမုၼ်းမၼ်းမူတ်းၸိူင်ႉၼႆ။ တဵၵ်းၵႂႃႇပုပ်ႉၼႆ ၼႆႉမၼ်းတေႁၼ်ၶေႃႈမုၼ်းမၼ်းဝႃႈ သင်သင်သင်သေၼႆ ယဝ်ႉမၼ်းတေမီးပၼ်လိင်ႉၵၼ်ၼႃႇ ႁဝ်းၶႃႈတေၵႂႃႇတူၺ်းၶေႃႈမုၼ်းမၼ်းၶႃႈၼႃႇ ဝႃႈမၼ်းၸွမ်းပၵ်းပိူင်ၸိူင်ႉႁိုဝ် ထုၵ်ႇပၵ်းပိူင်ၸိူင်ႉႁိုဝ်ၼႆ ႁႃလႆႈတီႈၼႂ်းၵူးၵိူဝ်ႇမူတ်းမူတ်းၶႃႈ။ ဢၼ်ၼႆႉၵေႃႈတေပဵၼ်ႁူဝ်ယွႆႈမၼ်းၶႃႈၼႃႇ တေပဵၼ်မွၵ်ႈၶႃႈၼႆႉ။ ပေႃးဝႃႈႁဝ်းၶႂ်ႈဢွၵ်ႇဢဝ်ၼႆၵေႃႈ ႁဝ်းၵေႃႈၸူးၶိုၼ်း လွၵ်ႉဢဝ်ႉ ၼႆတီႈၼႆႈၶႃႈၼႃႇ လွၵ်ႉဢဝ်ႉ တီႈၼႆႈတႄႉၵေႃႈ ၸိူင်ႉႁဝ်းႁဵတ်းၾဵတ်ႉပုၵ်ႉ ႁဝ်းဢွၵ်ႇၾဵတ်ႉပုၵ်ႉႁဝ်းဝႃႈၸိူင်ႉၼႆ ဢွၵ်ႇသင်သင်ဝႃႈၸိူင်ႉၵေႃႈ လွၵ်ႉဢဝ်ႉၼႃႇ ၵေႃႈယႃႇပေၵႂႃႇဢွၵ်ႇၺႃးၾဵတ်ႉပုၵ်ႉၶႃႈၼႃႇ ၵမ်းမႃး တွင်းမၢႆလပ်ႉမႃး ၶဝ်ႈဢမ်ႇလႆႈထႅင်ႈၵမ်း ၵွႆၶီႈ။ ဢူဝ်ႇၶေႇ သမၵ်ႉဢဝ်ဝႅပ်ႉသၢႆႉၵေႃႈ တေမီးမွၵ်ႈၶႃႈၼႆႉၶႃႈ မႂ်ႇသုင်ၵူႈၵေႃႉၶႃႈ။